မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ႁဝ်းၶႃႈၵၼ်မႃးလဵပ်ႈႁဵၼ်း ဢၼ်ပဵၼ် ၽရႅတ်ႉသႄႇဝိူပ်ႉ ၼႆႉထႅင်ႈၶႃႈၼေႃႈ။ တေမီးယူႇသၢမ်ၼႆၶႃႈၼေႃႈ။ ပုၼ်ႇဢပ်ႉဢွၼ်ႇ ပုၼ်ႇဢပ်ႉဢွၼ်ႇ ၼႆၶႃႈၼေႃႈ။ ၼႆႉသမ်ႉတီႈပွင်ႇမၼ်းၶႃႈၼေႃႈ။ သတႃႇတီႇႁၢတ်ႉ ၼႆၶႃႈၼေႃႈ။ သတႃႇတီႇႁၢတ်ႉၼႆႉ ပွင်ႇဝႃႈ ႁဵၼ်းတႄႉႁဵၼ်းဝႃႈၶႃႈၼေႃႈ။ ၶတ်းၸႂ်ႁဵၼ်းတႄႉ ႁဵၼ်းလိၵ်ႈႁဵၼ်းလၢႆး တႄႉတႄႉဝႃႈဝႃႈ ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ၶႃႈမႃးတူၺ်းပိူင်တႅၵ်ႈမၼ်းၼႆၶႃႈၼေႃႈ။ I need to bone up on my English grammar for the test. ၵဝ်လူဝ်ႇလႆႈၶတ်းၸႂ်ႁဵၼ်းလၢႆးတႅမ်ႈလိၵ်ႈ ဢင်းၵိတ်ႉၵဝ်ၼႆႉ တႄႉတႄႉဝႃႈဝႃႈယဝ်ႉ တွၼ်ႈတႃႇပၢင်ၸၢမ်းၼမ်ႉၵတ်ႉ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ လၢႆးတႅမ်ႈလိၵ်ႈၼႆႉ ၵရႃႇမႃႇၶႃႈၼေႃႈ။ ဢမ်ႇၼၼ်ၵေႃႈ ပိူင်တမ်းလိၵ်ႈၶႃႈၼေႃႈ။ ၵဝ်လူဝ်ႇလႆႈၶတ်းၸႂ်ႁဵၼ်း လၢႆးတႅမ်ႈလိၵ်ႈ ပိူင်တမ်းလိၵ်ႈ ဢင်းၵိတ်ႉၵဝ်ၼႆႉ ၼႆၶႃႈၼေႃႈ။ ႁႂ်ႈမၼ်း ၵဝ်ၼႆႉ တႄႉတႄႉဝႃႈဝႃႈ ၼႆၶႃႈၼေႃႈ။ For the test, test ၼႆႉ ပွင်ႇဝႃႈ ပၢင်ၸၢမ်းၼမ်ႉၵတ်ႉ ၸိူင်ႉၼၼ်ၶႃႈၼေႃႈ။ ထႅတ်ႉတွပ်ႇတူၺ်း ၼမ်ႉၵတ်ႉႁဝ်းတေမီး မွၵ်ႈၵႃႈႁိုဝ်ၼႆ ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ၶႃႈမႃးတူၺ်းထႅင်ႈၶႃႈၼေႃႈ။ Bottle up, bottle up. တီႈပွင်ႇမၼ်းၶႃႈၼေႃႈ။ Not express your feeling ၼႆၶႃႈၼေႃႈ။ ပွင်ႇဝႃႈ ၼွတ်ႉ ၼႆႉၵေႃႈ ဢမ်ႇၶႃႈၼေႃႈ။ ဢႅၵ်ႉသပရႅတ်ႉ ၼႆႉ ၼႄႁၢင်ႈၼႄၽၢင်ၶႃႈၼေႃႈ။ လွင်ႈဢၼ်မၼ်းပဵၼ်ၸိူင်ႉၼၼ် မၼ်းဢမ်ႇၼႄၽၢင်ႁၢင်ႈမၼ်းၶႃႈၼေႃႈ။ ပိူင်တႅၵ်ႈမၼ်း ႁဝ်းဝႃႈ မၼ်းၸႂ်လမ်ယူႇၵေႃႈ မၼ်းယုမ်ႉ ၸိူင်ႉၼၼ်ၶႃႈၼေႃႈ။ မၼ်းၸႂ်လမ်ယူႇၵေႃႈ သမ်ႉယုမ်ႉ ၸိူင်ႉၼၼ်ၶႃႈၼေႃႈ။ ဢမ်ႇၼႄၽၢင်ႁၢင်ႈ ဢမ်ႇၼႄၽၢင်ႁၢင်ႈ လွင်ႈၸႂ်လမ်မၼ်း ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ၶႃႈမႃးတူၺ်းပိူင်တႅၵ်ႈၶႃႈၼေႃႈ။ She bottled up her feeling even though she was furious with them and kept quiet. ပိၵ်ႉသမ်ႉဝႃႈ မၼ်းၼၢင်းၸႂ်လမ်ၶဝ်ၼႃႇသေတႃႉၵေႃႈ မၼ်းၼၢင်းဢမ်ႇၼႄၽၢင်ႁၢင်ႈသင်သေ ယူႇဝႆႉယဵၼ်ယဵၼ် ၼႆၶႃႈၼေႃႈ။ She bottled up her feeling ၼႆၶႃႈၼေႃႈ။ ပွင်ႇဝႃႈ မၼ်းၼၢင်းဢမ်ႇၼႄၽၢင်ႁၢင်ႈၶႃႈၼေႃႈ။ Even though ၼႆၶႃႈ ပိၵ်ႉသမ်ႉဝႃႈ မၼ်းၼၢင်း furious, furious ၼႆႉ မၼ်းၼၢင်း ၵူၼ်းၸႂ်လမ်တႄႉ ၸႂ်လမ်ဝႃႈ ၸိူင်ႉၼၼ်ၶႃႈၼေႃႈ။ ပွင်ႇဝႃႈ မၼ်းၼၢင်း ၸႂ်လမ်ၶဝ်ၼၼ်ႉၶႃႈၼေႃႈ with them ၶဝ်ၶႃႈၼေႃႈ and kept quiet ၼႆၵေႃႈ ယူႇဝႆႉယဵၼ်ယဵၼ်ၶႃႈၼေႃႈ။ ပိၵ်ႉသမ်ႉဝႃႈ မၼ်းၼၢင်းၸႂ်လမ်ၶဝ်ယူႇၵေႃႈ မၼ်းၼႄၽၢင်ႁၢင်ႈ လွင်ႈၸႂ်လမ်မၼ်း ၸိူင်ႉၼၼ်ၶႃႈၼေႃႈ။ ၶႂ်ႈဝႃႈလႆႈၶႃႈၼေႃႈ။ ယဝ်ႉၵေႃႈ ယူႇဝႆႉယဵၼ်ယဵၼ် ၼႆၶႃႈၼေႃႈ။ Break out of တီႈပွင်ႇမၼ်းၶႃႈၼေႃႈ။ Escape ၼႆၶႃႈၼေႃႈ။ Escape ၼႆႉ ပွင်ႇဝႃႈ ဢွၵ်ႇလွတ်ႈၶႃႈၼေႃႈ။ ပၢႆႈဢွၵ်ႇလွတ်ႈ ၸိူင်ႉၼၼ်ၶႃႈၼေႃႈ။ တူၺ်းပိူင်တႅၵ်ႈၶႃႈၼေႃႈ။ They broke out of prison in the middle of the night. ၶဝ်လွတ်ႈဢွၵ်ႇၶွၵ်ႈ မိူဝ်ႈၵၢင်ၶိုၼ်းလိုၵ်ႉ ၼႆၶႃႈၼေႃႈ။ ၶဝ်ပၢႆႈဢွၵ်ႇလွတ်ႈ ၼႂ်းၶွၵ်ႈၶႃႈၼေႃႈ။ ၶဝ်ပၢႆႈဢွၵ်ႇလွတ်ႈၼႂ်းၶွၵ်ႈ မိူဝ်ႈၵၢင်ၶိုၼ်း ၼႆၶႃႈၼေႃႈ။ မိူဝ်ႈၵၢင်ၶိုၼ်းလိုၵ်ႉ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉတင်းသဵင်ႈၶႃႈ။